မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်းၶႃႈ သၢႆမွၵ်ႇႁွမ်ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 16 လိူၼ်ထူၼ်ႈထီႉ 2 ပီ 2023 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ ၶႃႈသၢႆမွၵ်ႇႁွမ် တေဢွၼ်ဢဝ်ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶႃႈႁဝ်း မႃးထွမ်ႇ မႃးလဵပ်ႈႁဵၼ်းတူၺ်းၶႃႈၼႃႇ ၵဵဝ်ႇၵပ်းလူၺ်ႈလွင်ႈ ပီႈၼွင်ႉၵူၼ်းထႆးၶဝ်ၼႆႉ ပိူၼ်ႈမီးၼီႈမီးသိၼ် ၸိူင်ႉႁိုဝ်လၢႆလၢႆၽွင်ႈၼႆၶႃႈၼႃႇ။ မိူဝ်ႈပူၼ်ႉမႃး ဢမ်ႇႁိုင်သင်ၼၼ်ႉၼႆၶႃႈ လႆႈႁၼ်မႅၼ်ႈ ၶၢဝ်ႇငၢဝ်းႁူဝ်ၼိုင်ႈဢွၵ်ႇမႃးၶႃႈၼေႃႈဝႃႈ ၵဵဝ်ႇၵပ်းလူၺ်ႈလွင်ႈသိုဝ်ႉၶူဝ်းသိုဝ်ႉၶွင်ၼႆႉၶႃႈ ဢၼ်ပိူၼ်ႈၽွၼ်ႇၸၢႆႇ ၸၢႆႇၵမ်းဢိတ်းဢိတ်းၼႆႉၼႃႇ မိူင်းထႆးၼႆႉ တေလႆႈဝႃႈမႃးႁႅင်းဝႆႉၼႆၶႃႈၼေႃႈ။ တၢင်ႇမိူင်းၼႆႉ ပိူၼ်ႈယင်းဢမ်ႇပေႃးႁဵတ်းၵႃႈႁိုဝ်ၼႆၶႃႈၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ တီႈမိူင်းႁဝ်းၼေႃႈ ပေႃးဝႃႈႁဝ်းၶႃႈတေသိုဝ်ႉၵႃးလမ်းၼိုင်ႈၼႆ ႁဝ်းၵေႃႈတေသိုဝ်ႉၵမ်းလဵဝ် ႁဵတ်းၸိူင်ႉၼႆ ဢမ်ႇၸႂ်ႈႁႃႉ။ ၵူၺ်းၵႃႈ တၢင်းမိူင်းထႆးၼႆႉ ပိူၼ်ႈတေၵႆႉဝႃႈ ၵႂႃႇဝၢင်းငိုၼ်းဝႆႉ 1500 2500 ပေႃးယဝ်ႉၵေႃႈ ၽွၼ်ႇၸၢႆႇဢဝ် ဢၢၼ်ႇႁူဝ်ပီမၼ်းႁႃႉ 2-3 ပီႁႃႉ 4-5 ပီႁႃႉ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ၵွပ်ႈပိူဝ်ႈၼၼ်လႄႈ ၼႆႉၵေႃႈ ယူႇတီႈႁွင်ႈၵၢၼ်ၶၢဝ်ႇထႆး PBS ၶႃႈၼေႃႈ ပိူၼ်ႈၵေႃႈလႆႈတႅမ်ႈတၢင်ႇမႃးၶႃႈၼေႃႈ လွင်ႈတႄႉႁဵတ်းသင်လႄႈ ၵူၼ်းထႆးၶဝ်ပိူၼ်ႈပဵၼ်ၼီႈ ယွၼ်ႉပိူဝ်ႈသင်လႄႈပိူၼ်ႈပဵၼ်ၼီႈ ပေႃးယဝ်ႉၵေႃႈ ပိူၼ်ႈပဵၼ်ၼီႈၸဵမ်မိူဝ်ႈၵႃႈႁိုဝ်ၼႆၶႃႈၼႃႇ။ ၶေႃႈထီႉၼိုင်ႈၼႆႉ တႅမ်ႈဝႆႉဝႃႈ ပဵၼ်ၼီႈၵဵဝ်ႇၵပ်းလူၺ်ႈလွင်ႈပၢတ်ႇၶရေႇတိတ်ႉၼႆၶႃႈဝႃႈၼႃႇ။ ပၢတ်ႇၶရေႇတိတ်ႉၼႆႉ မႃးႁႅင်းၼႃႇၶႃႈၼႃႇ ပီႈၼွင်ႉၶႃႈ ပိူၼ်ႈဢွၼ်ၵၼ်ၸႂ်ႉၼမ်ၼႃႇၶႃႈၼေႃႈ။ ပီႈၼွင်ႉႁဝ်းၶႃႈ ဢူၺ်းၵေႃႉဢူၺ်းသေႇၶႃႈ မၢင်ၵေႃႉတီႈဢၼ်လႆႈၸႂ်ႉတူၺ်းၼႆႉ ၶႅၼ်းတေႁူႉလီၶႃႈၼေႃႈ ဝႃႈမၼ်းပဵၼ်ၼီႈပၢတ်ႇၶရေႇတိတ်ႉဝႃႈႁၢင်ႈဝႃႈႁဵတ်းၼႆၼႆႉ ႁဝ်းၵႆႉလႆႈငိၼ်းပိူၼ်ႈဝႃႈၶႃႈၼေႃႈ။ ဢၼ်ၼႆႉ ပီႈၼွင်ႉထႆးၶဝ်ၼႆႉ ပဵၼ်ၸဵမ်မိူဝ်ႈတင်ႈတႄႇဢႃႇယုယင်းလဵၵ်ႉယင်းၼွႆႉႁဵတ်းၼႆၶႃႈ။ ပွင်ႇဝႃႈ ၸဵမ်မိူဝ်ႈဢႃႇယုလဵၵ်ႉလဵၵ်ႉၵေႃႈ ပဵၼ်ၵူၼ်းတီႈမီးၼီႈမီးသိၼ်ယဝ်ႉႁဵတ်းၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉသွင်ၶႃႈၼႃႇ ပီႈၼွင်ႉၵူၼ်းမိူင်းထႆးၶဝ်ၼႆႉၼႆႉ ၶဝ်သၢင်ႈၼီႈၼႆႉၶႃႈၼႃႇ ၼမ်လိူဝ်သေငိုၼ်းလိူၼ် ဢၼ်တူဝ်ၸဝ်ႈၵဝ်ႇလႆႈႁပ်ႉၼႆႉ ပေႃးဝႃႈဢဝ်ပုၼ်ႈမၼ်းဝႃႈၼႆၸိုင် 10 ထိုင် 25 ပုၼ်ႈ ၸိူဝ်းၼႆႉလူးၵွၼ်ႇၼႆၶႃႈဢေႃႈ။ ငၢႆႈငၢႆႈၶႃႈၼႃႇ 10 ထိုင် 25 ပုၼ်ႈ ၸိူဝ်းၼႆႉလူးၵွၼ်ႇဝႃႈၼႆၶႃႈ။ ၵမ်းၼႆႉ ၶေႃႈထီႉသၢမ်ၶႃႈၼေႃႈ ၵူၼ်းတီႈဢၼ်ၸတ်းၵၢၼ် လႄႈ ၵူၼ်းတီႈဢၼ်ႁဵတ်းၵၢၼ် ၵဵဝ်ႇၵပ်းလွင်ႈၵၢၼ်ငိုၼ်းၼႆႉၼႆႉ ပၼ်ၶေႃႈမုၼ်းၽိတ်းၽိတ်းပိူင်ႈပိူင်ႈၼၼ်ႉၶႃႈၼေႃႈ။ တီႈတႄႉမၼ်းၼႆႉ ပီႈၼွင်ႉၶႃႈ ၾၢင်ႉတူၺ်းၶႃႈၼႃႇ ဢမ်ႇဝႃႈတေပဵၼ်တီႈၵၢၼ်ငိုၼ်းႁႃႉ တီႈၶၢႆလူတ်ႉၶၢႆၵႃး ၶၢႆႁၢင်ႈႁႃႉၼႆႉ ပေႃးဢဝ်ၸႂ်ၶဝ်ဝႃႈတႄႉ ၶဝ်ၶႂ်ႈႁႂ်ႈ မိူၼ်ၸိူင်ႉဝႃႈ ၵူႈငိုၼ်းၶဝ်ႁႃႉ ဢမ်ႇၼၼ်ၵေႃႈ ၶႂ်ႈႁႂ်ႈႁဝ်းၶႃႈ ၽွၼ်ႇၸၢႆႇ ၸၢႆႇၵမ်းဢိတ်းဢိတ်းႁႃႉ ႁဵတ်းၼၼ်ၼႃႇ။ ပေႃးဝႃႈ မိူၼ်ၸိူင်ႉႁဝ်းသိုဝ်ႉလူတ်ႉၶိူင်ႈလမ်းၼိုင်ႈၼႆႉ ဢမ်ႇၸႂ်ႈ ပေႃးဝႃႈႁဝ်းၶႃႈ သိုဝ်ႉၵမ်းလဵဝ် ၸၢႆႇမူတ်းၵမ်းလဵဝ်ၼႆၸိုင် ၶဝ်တေလႆႈၵမ်းလဵဝ်ၶႃႈ။ ၵူၺ်းၵႃႈဝႃႈ ပေႃးဝႃႈႁဝ်းၶႃႈၸၢႆႇႁေဢိတ်းႁေၵေႃႈ ႁဝ်းၶႃႈၸၢႆႇၵႂႃႇ 1 လိူၼ်ၼိုင်ႈဢိတ်းၼိုင်ႈဢိတ်းၼႆ ၶဝ်ၵေႃႈလႆႈပႃးၶီႈလွၵ်ႇမၼ်းၼၼ်ႉၶႃႈၼႃႇ။ ၶဝ်လႆႈၶီႈလွၵ်ႇမၼ်းၼမ်ၼႃႇၶႃႈၼႃႇ။ မိူၼ်ၸိူင်ႉလူတ်ႉၶိူင်ႈမၢင်လမ်းၼႆႉၼႆ ငိုၼ်း 2-3 မိုၼ်ႇၼႆႉ ၶႂ်ႈဝႃႈပၼ်ပိူၼ်ႈလၢႆၵူၺ်းၼႆ ပၼ်ၵႃႈၶီႈလွၵ်ႇမၼ်းၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ မၼ်းသၢၵ်ႈသႃႇတီႈဝႃႈ ႁဝ်းမီးငိုၼ်းဢိတ်းလဵဝ်ၵူၺ်းၵေႃႈ ႁဝ်းၵေႃႈၸၢင်ႈဢဝ်လူတ်ႉၶိူင်ႈၼႆႉဢွၵ်ႇမႃးၶီႇ မႃးၸႂ်ႉလႆႈယူႇ ႁဵတ်းၸိူင်ႉၼႆၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈၶႃႈၼႃႇ။ မိူဝ်ႈၵီႈႁဝ်းထိုင်ၵႂႃႇၶေႃႈထီႉသၢမ် ၶေႃႈထီႉသီႇၶႃႈၼေႃႈ 62% ၶွင်ၼႃႈႁေႃတေႃႇႁိူၼ်းၼႆႉၶႃႈၼႃႇ မီးငိုၼ်းဢွမ်ၼႆႉ ဢမ်ႇပဵင်းပေႃးတႃႇတေၸႂ်ႉမိူဝ်ႈငဝ်းလၢႆးၶိုၵ်ႉၶၵ်ႉၼႆၶႃႈ။ မၼ်းတေမီးဢမ်ႇၸႂ်ႈၶႃႈ ၵူၼ်းႁဝ်းၶႃႈၼႆႉ ႁဝ်းၶႃႈတေၵဵပ်းငိုၼ်းဢွမ်ငိုၼ်းဝႆႉ မိူဝ်ႈႁဝ်းၶႃႈမီးငဝ်းလၢႆးၶိုၵ်ႉၶၵ်ႉ လူဝ်ႇငိုၼ်းႁႃႉ ၵိုင်ႉၵၢင်ႉဢမ်ႇယူႇလီႁႃႉ ဢမ်ႇၼၼ်ၵေႃႈ တူၵ်းၵၢၼ်တူၵ်းငၢၼ်းႁႃႉ ႁဵတ်းၼၼ်ၶႃႈၼႃႇၼေႃႈ။ ငိုၼ်းဢၼ်ဝႆႉၸႂ်ႉမိူဝ်ႈငဝ်းလၢႆးၶိုၵ်ႉၶၵ်ႉႁဵတ်းၼႆ ၵဵဝ်ႇၵပ်းလွင်ႈၼႆႉၼႆ တွၼ်ႈတႃႇပီႈၼွင်ႉၵူၼ်းမိူင်းထႆးၶဝ်ၼႆႉၼႆ မီးမွၵ်ႈႁူဝ် ဢၼ်ႁူဝ်ပၢၵ်ႇလႂ် 62% ၼႆၶႃႈ မီးငိုၼ်းၵဵပ်းဢမ်ႇပဵင်းပေႃးတႃႇတေၸႂ်ႉၼႂ်းငဝ်းလၢႆးၶိုၵ်ႉၶၵ်ႉၼႆဢေႃႈ ပီႈၼွင်ႉႁဝ်း။ ၼႆႉပဵၼ်ၶေႃႈထီႉသီႇၶႃႈၼေႃႈ။ ၵမ်းၼႆႉႁဝ်းမႃးထႅင်ႈၶေႃႈၼိုင်ႈ ၶေႃႈထီႉႁႃႈၶႃႈၼေႃႈ။ ၵူၼ်းထႆးၼိုင်ႈၼႂ်းသီႇၶႃႈၼႃႇ ဢႃႇယု 60 ပီၼႆႉၼႆ ယင်းၸၢႆႇၼီႈတႅၼ်းၼီႈၼႆႉ ယင်းဢမ်ႇပႆႇမူတ်းပႆႇသဵင်ႈၼႆၶႃႈၼေႃႈ။ ပွင်ႇဝႃႈ ၸဵမ်မိူဝ်ႈၵေႃႉလဵၵ်ႉၵေႃႉၼုမ်ႇၼၼ်ႉၼႆ ပဵၼ်ၼီႈပဵၼ်သိၼ်ဝႆႉ ဢမ်ႇၸႂ်ႈၶႃႈ။ ႁဵဝ်ႇၵေႃႈႁႃငိုၼ်း ႁဵဝ်ႇၵေႃႈၸၢႆႇၼီႈ ၸၢႆႇၼီႈ တေႃႇပေႃးၵႄႇပေႃးထဝ်ႈ တေႃႇပေႃးဢႃႇယု 60 ယဝ်ႉၼႆၵေႃႈ ယင်းၸၢႆႇဢမ်ႇမူတ်းလူးၵွၼ်ႇၼႆၶႃႈ။ ဢေႃႈ ပဵၼ်ၼီႈၼမ်ၼႃႇၼၼ်ႉၶႃႈၼႃႇ။ ပီႈၼွင်ႉၶႃႈ မၢင်ၵေႃႉတီႈၵေႃႈယူႇမိူင်းထႆးႁိုင်ႁိုင် ယဝ်ႉၵေႃႈ ယူႇၼႂ်းၵႄႈၼႂ်းၵၢင် ပီႈၼွင်ႉထႆးၶဝ်ၸိူဝ်းၼႆႉ ၶႅၼ်းတေႁူႉလီၶႃႈၼေႃႈဝႃႈ ပိူၼ်ႈမီးၼီႈၵႃႈႁိုဝ် ပိူၼ်ႈမီးၼီႈၸိူင်ႉႁိုဝ် ႁဵတ်းၼႆၶႃႈၼႃႇ။ မၢင်ၵေႃႉၼႆႉ ယင်းပႆႇဝႃႈ ပေႃးဢမ်ႇမီးၼီႈၵေႃႈ ဢမ်ႇမီးၼႃႈ ႁဵတ်းၼႆ ပိူၼ်ႈမီးၼီႈၵၼ်ၼမ် ႁဵတ်းၼၼ်ၼႃႇၼေႃႈ။ ၵမ်းၼႆႉ ပေႃးဝႃႈႁဝ်းမႃးတႅၵ်ႈၼိူင်းၵၼ်တင်း တၢင်းယၢမ်ႈၵူၼ်းမိူင်းႁဝ်းၼႆႉ မၼ်းၵေႃႈပိူင်ႈၵၼ်ၶႃႈၼႃႇ။ တၢင်းယၢမ်ႈၵူၼ်းမိူင်းႁဝ်းၼႆႉ ၾၢင်ႉတူၺ်းၶႃႈလႄႈ ပေႃးဝႃႈႁဝ်းၶႃႈတေၵႂႃႇသိုဝ်ႉၾူၼ်းႁႃႉ သိုဝ်ႉလူတ်ႉၶိူင်ႈႁႃႉ သိုဝ်ႉၵႃးႁႃႉၼႆ ႁဝ်းတေလႆႈမီးတူဝ်ငိုၼ်းတႄႉတႄႉႁေၵေႃႈ ၵႂႃႇတမ်းဝၢင်းပၼ်ပိူၵ်ႈ ႁဵတ်းၼႆၵေႃႈ ႁဝ်းၸင်ႇလႆႈသိုဝ်ႉမႃးလႆႈ ႁဵတ်းၼႆ ၸွင်ႇမႅၼ်ႈၶႃႈ။ ဢေႃႈၶႃႈ ၵွပ်ႈပိူဝ်ႈၸိူင်ႉၼၼ်ၼေႃႈၶႃႈ မၼ်းၵေႃႈတေပိူင်ႈၵၼ်ႁဵတ်းၼႆ မိူၼ်ၸိူင်ႉပေႃးပဵၼ်တီႈမိူင်းႁဝ်းတႄႉၵေႃႈ ပေႃး ပေႃးဝႃႈၵႂႃႇသိုဝ်ႉၵႃးဢွၵ်ႇမႃးလမ်းၼိုင်ႈၼႆ ပိူၼ်ႈၵေႃႈတေဢၢမ်းဝႃႈ ဢလူဝ်း သူၼႆႉမီးငိုၼ်းၼႃႇၼေႃႈ၊ သူၼႆႉပဵၼ်သထေးလူင်ၼေႃႈ ႁႂ်ႈၼႆၼႃႇၼေႃႈ။ ၵေႃႈယဝ်ႉ တွၼ်ႈတႃႇမိူင်းထႆးၶႃႈၼႃႇ ပေႃးဝႃႈႁဝ်းႁေႃႈၵႃးမႂ်ႇမႂ်ႇလူင်းဝႆႉၼႆ ပဵၼ်ၵူၼ်းမီးငိုၼ်းၼႆ ဢမ်ႇၸႂ်ႈၶႃႈၼေႃႈ၊ မီးငိုၼ်းႁေ 1,000 2,000 မီးငိုၼ်းဢၼ်ႁူဝ်မိုၼ်ႇၸိူဝ်းၼႆႉၵေႃႈ ဢဝ်ၵႃးဢွၵ်ႇမႃးလႄႈၼႃႇ ယဝ်ႉၵေႃႈၸၢႆႇၵႂႃႇၵမ်းဢိတ်းဢိတ်းၶႃႈၼေႃႈ၊ 3 ပီ 4 ပီ 5 ပီ 6 ပီ 8 ပီ သုင်သုတ်းၼႆႉၵေႃႈၶႃႈၼႃႇ။ ဢေႃႈၶႃႈ ၵမ်းၼႆႉ ၶေႃႈထီႉႁူၵ်းၶႃႈၼေႃႈ၊ ၶေႃႈထီႉႁူၵ်းၼႆႉၼႆႉ ပီႈၼွင်ႉၵူၼ်းထႆးၶဝ်ၼႆႉ မီးတၢင်းယၢမ်ႈတီႈၸၢႆႇၵႂႃႇလွႆးလွႆး ႁဵတ်းၸိူင်ႉၼႆၶႃႈ။ မိူၼ်ၸိူင်ႉဝႃႈ ႁဝ်းတိတ်းၼီႈပိူၼ်ႈ 10,000 ၼႆ ႁဝ်းတေၸၢႆႇ 1 လိူၼ် 1,000 1 လိူၼ် 1,000 ၼႆ ၶဝ်လႆႈၸၢႆႇ ၸၢႆႇလွႆးလွႆးၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းမိူဝ်ႈလဵဝ်ၼႆႉ ၾူၼ်းမိုဝ်းထိုဝ်ၸိူဝ်းၼႆႉၵူၺ်းၵေႃႈ ၶဝ်ၵေႃႈသမ်ႉပေႃးၽွၼ်ႇၸၢႆႇဢဝ်ယဝ်ႉၼၼ်ႉၼႃႇၼေႃႈ။ ၵမ်းၼႆႉ ၶေႃႈထီႉၸဵတ်းၶႃႈ၊ ၶေႃႈထီႉၸဵတ်းၼႆႉ တႅမ်ႈဝႆႉဝႃႈ လုၵ်ႈၼီႈၶႃႈၼေႃႈ၊ လုၵ်ႈၼီႈၼႆၼၼ်ႉၼႆ ၶဝ်တေလႆႈဝႃႈၸိူင်ႉႁိုဝ် ၶဝ်မီးငိုၼ်းယဝ်ႉၼႆ မၢင်ၵေႃႉၼႆႉ ၶဝ်ဢမ်ႇၵႂႃႇသၢႆႈၼီႈၶဝ်ၶိုၼ်းၼႃႇ။ မိူၼ်ၸိူင်ႉမၢင်ၵေႃႉၼႆႉ ၵႂႃႇၵူႈၼီႈယိမ်သိၼ်ပိူၼ်ႈမႃး ပဵၼ်ၼီႈပဵၼ်သိၼ်ပိူၼ်ႈမႃး ဢမ်ႇၸႂ်ႈဢႃႈ။ ပေႃးဝႃႈမီးငိုၼ်းမႃးယဝ်ႉၼႆၵေႃႈ တႅၼ်းတီႈတေႁိမ်ၼႅတ်ႈႁေၵေႃႈ ၵႂႃႇတႅၼ်းၶိုၼ်းၸဝ်ႈမၼ်းၼႆၼႆ ၶဝ်သမ်ႉႁဵတ်းၸိူင်ႉၼႆၶႃႈၼေႃႈ။ ၶဝ်ဢဝ်ငိုၼ်းၼၼ်ႉႁေၵေႃႈ ၵႂႃႇႁဵတ်းပဵၼ်တၢင်ႇၸိူဝ်ႉတၢင်ႇမဵဝ်း တၢင်ႇပိူင်ပႄႇႁႂ်ႈၼႆ ဢဝ်ပဵၼ်ဝႃႈႁဵတ်းၸိူင်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးထႅင်ႈၶေႃႈၼိုင်ႈၶႃႈဢေႃႈ။ ၶေႃႈထီႉပႅတ်ႇၶႃႈၼေႃႈ။ ၶေႃႈထီႉပႅတ်ႇၼႆႉၼႆ ႁူဝ်ပၢၵ်ႇလႄႈ 42% ၶႃႈၼႃႇ။ ၵူၼ်းထႆးၼႆႉပဵၼ်ၼီႈ ဢၼ်ၼွၵ်ႈရပူပ်ႇၼႆၶႃႈၼေႃႈ။ ၵႂၢမ်းထႆးၶဝ်တေႁွင်ႉဝႃႈ ၼွၵ်ႈရပူပ်ႇၼႆ တီႈဢၼ်ဢမ်ႇၸႂ်ႈၸွမ်းပိူင်မၼ်းၼၼ်ႉၶႃႈၼႃႇ။ ၵမ်းၼႆႉ ပေႃးဝႃႈႁဝ်းၶႃႈၵႂႃႇၵူႈၼီႈယိမ်သိၼ် ၵႂႃႇၵူႈငိုၼ်းၼွၵ်ႈရပူပ်ႇၼႆၸိုင် ၶွၼ်ႇမၼ်းၵႅမ်ႈၼႃႇၶႃႈၼေႃႈ။ ႁဝ်းၶႃႈလႆႈပၼ်ၶွၼ်ႇမၼ်းၼမ် လႆႈပၼ်ၶွၼ်ႇမၼ်းၵႅမ်ႈႁႅင်းၼႃႇ။ ပေႃးယဝ်ႉၵေႃႈ ပေႃးဝႃႈႁဝ်းၶႃႈဢမ်ႇမီးပၼ်ၸွမ်းၼင်ႇတီႈဢၼ်ႁဝ်းၶႃႈလႆႈတူၵ်းလူင်းၵၼ်ဝႆႉ ပေႃးၼႆၸိုင်ၼႆ ႁဝ်းၵေႃႈတေၵႆႉၵႆႉငိၼ်းၶၢဝ်ႇၶႃႈၼေႃႈ။ တေမီးၵူၼ်းမႃးယွၼ်းၼီႈ ထိုင်တီႈႁေႃတီႈႁိူၼ်း ယဝ်ႉၵေႃႈ ထိုင်တီႈပေႃးႁဵတ်းႁၢႆႉတီႈၵၼ် လႄႈၸိူဝ်းၼႆႉၵေႃႈ လႆႈႁၼ်မီးမႃးဝႃႈ ႁဵတ်းၸိူင်ႉၼႆၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်တၢင်းႁူႉတၢင်းႁၼ်ၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈဝႃႈ ပီႈၼွင်ႉၵူၼ်းထႆးၶဝ်ၼႆႉ ပိူၼ်ႈမီးၼီႈမီးသိၼ်ၵႃႈႁိုဝ် ငဝ်းလၢႆးလွင်ႈၸတ်းၵၢၼ် လွင်ႈၸတ်းပွင်ၵၢၼ်ငိုၼ်းၵၢၼ်တွင်းပိူၼ်ႈၼႆႉ ပဵၼ်ၸိူင်ႉႁိုဝ်မီးၸိူင်ႉႁိုဝ်ၼႆၶႃႈၼေႃႈ။ ပီႈၼွင်ႉၶႃႈ တီႈဢၼ်ယူႇဝႆႉတီႈၼႂ်းမိူင်းထႆးသေၶႃႈၼေႃႈ လႆႈတူဝ်ထူပ်းတႃႁၼ် ၶႂ်ႈဢုပ်ႇၶႂ်ႈလၢတ်ႈ ၶႂ်ႈၽိူမ်ႉထႅမ်ၼႆ ၸိူဝ်းၼႆႉၶႃႈၼႃႇ ၵေႃႈတႅမ်ႈမႃးပၼ်လႆႈၶႃႈၼေႃႈ တီႈၼႂ်းၶေႃႈၵႂၢမ်းႁဝ်းၶႃႈၼႆႉၼႆၶႃႈၼေႃႈ။ ယိၼ်းလီႁူမ်ၸူမ်းႁပ်ႉတွၼ်ႈၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်းၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉသေၵမ်းၼႆၶႃႈၼေႃႈ။ ၶေႃႈမုၼ်းၼႆႉတႄႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ၾဵတ်ႉသ်ပုၵ်ႉ ဝႅပ်ႉသၢႆႉၶွင် ထႆး PBS ဝႃႈၼႆၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။